မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မႃးထိုင်တွၼ်ႈထီႉႁူၵ်း လွင်ႈၵၢၼ်ဢၢၼ်ႇလိၵ်ႈ။ ၶႃႈဢၢၼ်ႇလိၵ်ႈ ပပ်ႉၽိင်ႈပီမႂ်ႇတႆး တွၼ်ႈထီႉႁူၵ်းၶႃႈ။ မိူဝ်ႈၼႆႉ ႁူၵ်းတူဝ်လဵဝ်ၵူၺ်းၶႃႈၼႃႈ၊ ႁူၵ်းတူဝ်လဵဝ်ၵူၺ်း။ ဢၼ်ၼၼ်ႉ ၶိုၼ်ႈမႃးသွင်တူဝ်ၼႆႉ ပေႃးဝႃႈ မၼ်းပဵၼ်ယွၼ်ႉမိုဝ်းထိုဝ်လုင်းသြႃႇၼႆႉ ၽူင်းလုင်းသြႃႇၼႆႉၼႃႇ မၼ်းၶိုၼ်ႈသွင်ႁႂ်ႈၼၼ်ႉၼႃႇ။ တႄႉတႄႉၼႆႉ တႅမ်ႈတူဝ်ႁူၵ်းတူဝ်လဵဝ်ၶႃႈ၊ တႅမ်ႈတူဝ်ႁူၵ်းတူဝ်လဵဝ် မၼ်းၶိုၼ်ႈမႃးသွင်တူဝ်ႁႂ်ႈၼႃႇ။ ထႃႈတေၶႂ်ႈလႆႈၽူင်းမႂ်ႇဢဝ်ၶႃႈၼႃႇ၊ မၼ်းၶႂ်ႈလႆႈၽူင်းမႂ်ႇဢဝ်တူၺ်းၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လၢႆးၼပ်ႉႁႃ ပီၵိူတ်ႇလႄႈ ပီတႆး။ လၢႆးၼပ်ႉပီၵိူတ်ႇ မိူၼ်ၸိူင်ႉဝႃႈ ၵိူတ်ႇပီဝူဝ်း ၵိူတ်ႇပီၸၢင်ႉ ၵိူတ်ႇပီသိူဝ် ၵိူတ်ႇပီလိင်း ၵိူတ်ႇပီပၢင်တၢႆး ၵိူတ်ႇပီငိူၵ်ႈ ၵိူတ်ႇပီငူး ၵိူတ်ႇပီၵႆႇ လၢႆးၼပ်ႉလၢႆးႁႃမၼ်း မီးၸိူင်ႉၼႆၶႃႈ။ လၢႆးၼပ်ႉႁႃပီၵိူတ်ႇလႄႈ ပီတႆး တၢင်းလၵ်းၼီႈ ပီမိူင်း။ ၵူၼ်းတၢင်ႇၸၢဝ်းၶိူဝ်း ၸိူဝ်းဢၼ်ပဵၼ်ၶႄႇ ၵျႃႇပၢၼ်ႇ ၵူဝ်းရီးယႃး ဝႅတ်ႉၼၢမ်း ၵမ်ႇပူးၶျႃး ႁူမ်ႈတင်းၸိူဝ်ႉၸၢတ်ႈတႆးႁဝ်း ပဵၼ်ၸိူဝ်ႉၶိူဝ်း လၢဝ်း ထႆး လိုဝ်ႉ ၶိုၼ် တႆးလမ် တႆးဢႃးႁူမ်။ ပေႃးၶဝ်ထၢမ်ဝႃႈ ၸဝ်ႈၵိူတ်ႇပီသင်ၼႆ ၶဝ်ၸဝ်ႈတေတွပ်ႇဝႃႈ ႁဝ်းၵိူတ်ႇပီဝူဝ်း ဢမ်ႇၼၼ်ၵေႃႈ ၵိူတ်ႇပီသိူဝ်။ မၢင်ၵေႃႉလၢတ်ႈဝႃႈ မၢင်ၵေႃႉလၢတ်ႈ ႁႂ်ႈတဵမ်လၵ်း လၢတ်ႈဝႃႈ ၵိူတ်ႇပီၵတ်းပဝ်ႈ ၵိူတ်ႇပီၶုတ်းယီး ၸိူင်ႉၼႆ။ သမ်ႉတေသိုပ်ႇထၢမ်ထႅင်ႈဝႃႈ လႆႈလၢႆႁွပ်ႈယဝ်ႉ။ ပေႃးဝႃႈ ဢႃႇယုလႆႈ 35 ပွင်ႇဝႃႈ ၶဝ်တေတွပ်ႇဝႃႈ လႆႈသွင်ႁွပ်ႈ။ ပေႃးဢႃႇယုလႆႈ 52 ၶဝ်တေတွပ်ႇဝႃႈ လႆႈသီႇႁွပ်ႈ။ ၸိူင်ႉၼင်ႇၼႆ။ ၵမ်ႈၽွင်ႈ ယင်းတေထၢမ်လူးၵွၼ်ႇဝႃႈ တေထၢမ်ဝႃႈ ၵိူတ်ႇပီသင်ၼႆၵူၺ်းဢမ်ႇၵႃး ၶဝ်ၸဝ်ႈပေႃးၶႂ်ႈႁူႉယဝ်ႉဝႃႈ လႆႈလၢႆႁွပ်ႈၼႆ။ မီးၸၢဝ်းတႆးလူင်ႁဝ်းၵူၺ်း ၵွပ်ႈပိူဝ်ႈ ဢမ်ႇၸႂ်ႉတိုဝ်းၼပ်ႉၸွမ်းလၵ်းၼီႈပီတႆး ႁိုင်ၼၢၼ်းယဝ်ႉလႄႈ ၵူၼ်းဝၢၼ်ႈၵူၼ်းသူၼ် ၵမ်ႈၼမ် ဢၼ်ဢမ်ႇႁူႉ မီးတင်းၼမ်။ တေမီးသြႃႇပေႇတၢင်ႇၶဝ် မၢင်ၵေႃႉၵူၺ်း ဢၼ်တေႁူႉ ဢၼ်တေမေႃၼပ်ႉ၊ ၵမ်ႈပႃႈၼမ် ဢမ်ႇမေႃၼပ်ႉ ဢမ်ႇမေႃၼပ်ႉပီတႆး။ ဢမ်ႇမေႃၼပ်ႉပီတႆးသေ ၵမ်ႈၽွင်ႈယင်းတေဢမ်ႇယၢမ်ႈယိၼ်းလွင်ႈလၢႆးၼပ်ႉပီတႆးလူးၵွၼ်ႇ။ ပီတႆးၼႆႉ ပီမဝ်ႈ ဢမ်ႇၼၼ်ၵေႃႈ ပီၼူ ပီဝူဝ်း ၸိူဝ်းၼႆႉ လုၵ်ႈဢွၼ်ႇၵူၼ်းၼုမ်ႇၶဝ် လီႁဵၼ်းႁူႉ ၵူႈၵေႃႉၵူႈၵူၼ်းၶႃႈ။ ပဵၼ် ပေႃးႁဝ်းဢမ်ႇႁဵၼ်းႁူႉၼႆ ပဵၼ်တၢင်းယုပ်ႈယွမ်း တၢင်းႁူႉ ၼႃႇ။ ပေႃးႁဝ်းဢမ်ႇလဵပ်ႈႁဵၼ်းၼႆ ပဵၼ်တၢင်းယုပ်ႈယွမ်းတၢင်းႁူႉႁဝ်း။ ၽူႈႁၵ်ႉၸၢတ်ႈႁဝ်းၶဝ် ပေႃႈမႄႈ ႁူမ်ႈတင်းမုၼ်ၸဝ်ႈမုၼ်ၸၢင်း ႁူမ်ႈတင်းၽူႈဢွၼ်ႁူဝ်သႃႇသၼႃႇၶဝ်ၸဝ်ႈ ၶႅၼ်းတေႃႈ ဢွၼ်ၵၼ်သွၼ် ႁႂ်ႈၶိုၼ်းႁူႉပီတႆး လၢႆးၼပ်ႉလၵ်းၼီႈပီတႆးၵၼ်သေၵမ်းၶႃႈ။ လွင်ႈၼႆႉပဵၼ်ပုၼ်ႈၽွၼ်း တူၵ်းမႃးတီႈၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ပိူင်လူင်မၼ်းၼၼ်ႉၶႃႈယဝ်ႉ။ သင်ႁဵတ်းလႆႈၼႆ ႁဝ်းလီမႃးသွၼ်ပၼ် ႁႂ်ႈမီး ၼိုင်ႈ ပၢင်သွၼ်ၽိင်ႈငႄႈပုတ်ႉထ ပၢင်သွၼ်ၽိင်ႈငႄႈပုတ်ႉထလႄႈ ဢၼ်မီးတွၼ်ႈသွၼ်ယူႇ ဢၼ်မီးၵၢၼ်သွၼ်ယူႇၸိူဝ်းၼၼ်ႉ။ သွင် ပၢင်သွၼ်လိၵ်ႈတႆးၶၢဝ်းမႆႈ ဢၼ်ႁဵတ်းၵၼ်မႃးၵူႈပီပီၸိူဝ်းၼၼ်ႉ။ သၢမ် ၼိုင်ႈဝူင်ႈ 7 ဝၼ်းလႂ် လိူၵ်ႈဢဝ်ဝၼ်းသဝ် ဢမ်ႇၼၼ်ၵေႃႈဝၼ်းတိတ်ႉ ဝၼ်းသဝ်ဝၼ်းတိတ်ႉ 2 ဝၼ်းသေ သွၼ်ပၼ်ၵၼ် ၵူႈဝၢၼ်ႈၵူႈဝၢၼ်ႈ ၵူႈႁိူၼ်း ၵူႈဝၢၼ်ႈ ၵူႈဢိူင်ႇၵူႈမိူင်း ဢွၼ်ဢဝ်ၵူၼ်းၼုမ်ႇတႆး ၸၢဝ်းၶိူဝ်းတႆး ပိူင်လူင်မၼ်း ၸိူဝ်ႉသၢႆတႆးလူင်ႁဝ်း ႁႂ်ႈပေႃးမေႃၼပ်ႉ ပီမိူင်း လၵ်းၼီႈပီတႆး ဢၼ်ပဵၼ်ၵၢၼ်ႁၵ်ႉသႃ ထိင်းသိမ်း မႅတ်ႇပႅင်း ၽိင်ႈထုင်း ၸိူဝ်ႉၸၢတ်ႈတူဝ်ၵဝ်ႇ တေလႆႈဢဝ်ၵုင်ႇမုၼ် ၵႂႃႇတေႃႇၸူဝ်ႈသုတ်းပၢၼ်ၽႂ်မၼ်းၼၼ်ႉၶႃႈယဝ်ႉ။ ၸင်ႇတေသင်ႇထုၵ်ႇလႄႈ တႆးႁဝ်းၸင်ႇတေၶိုတ်းၵၢပ်ႈၶိုတ်းပၢၼ်ပိူၼ်ႈ ၼႂ်းတူင်ႇဝူင်းၵူၼ်း ၸဵင်ႇၸၢၼ်းဝၼ်းဢွၵ်ႇ 10 မိူင်း ဢၼ်တေပိုတ်ႇၽုၺ်ႇ ၼႂ်း 2015 ၼႆႉ။ ၼိုင်ႈ လၢႆးၼပ်ႉႁႃပီၵိူတ်ႇလႄႈ ၸိုဝ်ႈလၵ်းပီ ဢွၼ်တၢင်းသုတ်း တေလႆႈႁူႉ လွင်ႈမႄႈပီ 10 တူဝ် ဢၼ်ပဵၼ် ၵၢပ်ႇ လပ်း ႁၢႆး မိူင်း ပိုၵ်း ၵတ်း ၶုတ်း ႁုင်ႉ တဝ်ႇ ၵႃ လႄႈ လုၵ်ႈပီ ဢမ်ႇၼၼ် မိင်ႈပီ 12 တူဝ် ၸိူင်ႉၼင်ႇ ၸႆႈ ပဝ်ႈ ယီး မဝ်ႈ သီ သႆႈ သီငႃႉ မူတ်ႉ မဵတ်ႉ သၢၼ် ႁၢဝ်ႉ မဵတ်ႉ သိတ်း ၵႆႈ ပေႉၼၼ်ႉ တႆးလူင်ႁဝ်း တႆးလူင် တႆးမဝ်း ၸႂ်ႉမူတ်ႉ၊ တၢင်းတၢင်ႇၶိူဝ်း ၸႂ်ႉမဵတ်ႉ မႃၼၼ်ႉ တႆးလူင်ႁဝ်း တႆးလူင် တႆးမဝ်း ၸႂ်ႉမဵတ်ႉ၊ တႆးတၢင်ႇၶိူဝ်း ၸႂ်ႉသဵတ်း ပိူင်ႈၵၼ်ဝႆႉၼင်ႇၼႆ။ 12 တူဝ်ၼႆႉ ပိၼ်ႇဝႆႉ ၽႃႇသႃႇၵႂၢမ်းတႆးဝႃႈ ပိၼ်ႇဝႆႉ ၽႃႇသႃႇၵႂၢမ်းတႆးဝႃႈ ၼူ၊ ပီၼူ ပီဝူဝ်း ပီသိူဝ် ပီပၢင်တၢႆး ပီငိူၵ်ႈ ပီငူး ပီမႃႉ ပီပႄႉ ပီလိင်း ပီၵႆႇ ပီမႃ ပီမူ။ ပေႃးၼပ်ႉ ႁႃႈႁွပ်ႈ 60 လၵ်း ဢဝ်ပဵၼ်ၽႃႇသႃႇၵႂၢမ်းတႆးႁဝ်းယူဝ်းယူဝ်း တေလႆႈၼင်ႇၼႆ။ ႁွပ်ႈထီႉၼိုင်ႈ ၼူ ဝူဝ်း သိူဝ် ပၢင်တၢႆး ငိူၵ်ႈ ငူး မႃႉ ပႄႉ လိင်း ၵႆႇ မႃ မူ။ ႁွပ်ႈထီႉသွင် ၼူ ဝူဝ်း သိူဝ် ပၢင်တၢႆး ငိူၵ်ႈ ငူး မႃႉ ပႄႉ လိင်း ၵႆႇ မႃ မူ။ ႁွပ်ႈထီႉသၢမ် ၼူ ဝူဝ်း သိူဝ် ပၢင်တၢႆး ငိူၵ်ႈ ငူး မႃႉ ပႄႉ လိင်း ၵႆႇ မႃ မူ။ ႁွပ်ႈထီႉသီႇ ၼူ ဝူဝ်း သိူဝ် ပၢင်တၢႆး ငိူၵ်ႈ ငူး မႃႉ ပႄႉ လိင်း ၵႆႇ မႃ မူ။ ႁွပ်ႈထီႉႁႃႈ ၼူ ဝူဝ်း သိူဝ် ပၢင်တၢႆး ငိူၵ်ႈ ငူး မႃႉ ပႄႉ လိင်း ၵႆႇ မႃ မူ။ ပဵၼ်ႁႃႈႁွပ်ႈ 60 လၵ်း။ ဢဝ်ၸိုဝ်ႈလုၵ်ႈပီသေ ၼပ်ႉလႅဝ်းလႆႈၼင်ႇၼႆၶႃႈ။ ႁွပ်ႈထီႉၼိုင်ႈ ၸႂ် ပဝ်ႈ ယီး မဝ်ႈ သီ သႆႈ သီငႃး မူတ်ႉ မဵတ်ႉ သၢၼ် ႁၢဝ်ႉ မဵတ်ႉ သိတ်း ၵႆႈ။ ႁွပ်ႈထီႉသွင် ၸႂ် ပဝ်ႈ ယီး မဝ်ႈ သီ သႆႈ သီငႃး မူတ်ႉ မဵတ်ႉ သၢၼ် ႁၢဝ်ႉ မဵတ်ႉ သိတ်း ၵႆႈ။ ႁွပ်ႈထီႉသၢမ် ၸႂ် ပဝ်ႈ ယီး မဝ်ႈ သီ သႆႈ သီငႃး မူတ်ႉ မဵတ်ႉ သၢၼ် ႁၢဝ်ႉ မဵတ်ႉ သိတ်း ၵႆႈ။ ႁွပ်ႈထီႉသီႇ ၸႂ် ပဝ်ႈ ယီး မဝ်ႈ သီ သႆႈ သီငႃး မူတ်ႉ မဵတ်ႉ သၢၼ် ႁၢဝ်ႉ မဵတ်ႉ သိတ်း ၵႆႈ။ ႁွပ်ႈထီႉႁႃႈ ၸႂ် ပဝ်ႈ ယီး မဝ်ႈ သီ သႆႈ သီငႃး မူတ်ႉ မဵတ်ႉ သၢၼ် ႁၢဝ်ႉ မဵတ်ႉ သိတ်း ၵႆႈ။ တဵမ်ႁႃႈႁွပ်ႈ 60 လၵ်း။ မၢႆတွင်း ပေႃးၸႂ်ႉမူတ်ႉ တင်းမဵတ်ႉၵေႃႈ ဢမ်ႇၸႂ်ႉမဵတ်ႉလႄႈသိတ်း၊ ပေႃးၸႂ်ႉမဵတ်ႉတင်းသိတ်းၵေႃႈ ဢမ်ႇၸႂ်ႉမူတ်ႉလႄႈမဵတ်ႉ ႁဵတ်းၼႆၶႃႈ။ ပေႃးၼပ်ႉတင်းမႄႈပီလႄႈလုၵ်ႈပီၸွမ်းၵၼ်ၼႆ တေလႆႈဝႃႈၸိူင်ႉၼႆၶႃႈ။ ႁွပ်ႈထီႉၼိုင်ႈ ၵၢပ်ႇၸႂ် လပ်းပဝ်ႈ ႁၢႆးယီႈ မိူင်းမဝ်ႈ ပိုၵ်းသီ ၵတ်းသႆႈ ၶုတ်းသီငႃႉ ႁုင်ႉမူတ်ႉ တဝ်ႇသၢၼ် ၵႃႁၢဝ်ႉ ၵၢပ်ႇမဵတ်ႉ လပ်းၵႆႈ 12 လၵ်း 12 ပီ။ ႁွပ်ႈထီႉသွင် ႁၢႆးၸႂ် မိူင်းပဝ်ႈ ပိုၵ်းယီး ၵတ်းမဝ်ႈ ၶုတ်းသီ ႁုင်ႉသႆႈ တဝ်ႇသီငႃႉ ၵႃမူတ်ႉ ၵၢပ်ႇသၢၼ် လပ်းႁၢဝ်ႉ ႁၢႆးမဵတ်ႉ မိူင်းၵႆႈ 12 လၵ်း 12 ပီ။ ႁွပ်ႈထီႉသၢမ် ပိုၵ်းၸႂ် ၵတ်းပဝ်ႈ ၶုတ်းယီး ႁုင်ႉမဝ်ႈ တဝ်ႇသီ ၵႃသႆႈ ၵၢပ်ႇသီငႃႉ လပ်းမူတ်ႉ ႁၢႆးသၢၼ် မိူင်းႁၢဝ်ႉ ပိုၵ်းမဵတ်ႉ ၵတ်းၵႆႈ 12 လၵ်း 12 ပီ။ ႁွပ်ႈထီႉသီႇ ၶုတ်းၸႂ် ႁုင်ႉပဝ်ႈ တဝ်ႇယီး ၵႃမဝ်ႈ ၵၢပ်ႇသီ လပ်းသႆႈ ႁၢႆးသီငႃႉ မိူင်းမူတ်ႉ ပိုၵ်းသၢၼ် ၵတ်းႁၢဝ်ႉ ၶုတ်းမဵတ်ႉ ႁုင်ႉၵႆႈ 12 လၵ်း 12 ပီ။ ႁွပ်ႈထီႉႁႃႈ တဝ်ႇၸႂ် ၵႃပဝ်ႈ ၵၢပ်ႇယီး လပ်းမဝ်ႈ ႁၢႆးသီ မိူင်းသႆႈ ပိုၵ်းသီငႃႉ ၵတ်းမူတ်ႉ ၶုတ်းသၢၼ် ႁုင်ႉမဝ်ႈ ၵၢပ်ႇမဵတ်ႉ ၵႃၵႆႈ 12 လၵ်း 12 ပီ။ 12 တဵမ်ႁႃႈႁွပ်ႈ ပဵၼ် 60 လၵ်း၊ ၼပ်ႉပဵၼ် 60 ပီ ႁဵတ်းၼႆ။ မႂ်ႇသုင်ၶႃႈ။ မိူဝ်ႈၼႆႉ ဢၢၼ်ႇတွၼ်ႈထီႉႁူၵ်း ၵႃႈၼႆႉၶႃႈ။ ပေႃးမိူဝ်ႈၽုၵ်ႈ ၵွႆႈဢၢၼ်ႇထႅင်ႈ တွၼ်ႈထီႉၸဵတ်းၵႂႃႇ။ ဢၢၼ်ႇပဵၼ်ဝၼ်းတွၼ်ႈ ဝၼ်းတွၼ်ႈ ၸိူင်ႉၼႆ၊ ဢၢၼ်ႇဝၼ်းဢိတ်း ဝၼ်းဢိတ်း ၸိူင်ႉၼႆၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉတင်းလၢႆ ၽူႈထွမ်ႇငိၼ်းတင်းသဵင်ႈ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။